မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 ၼႂ်းဝၼ်းထီႉ 16 4 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပထဝီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဝႃႈ လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ် ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လႆႈၶၢဝ်ႇမႃးမႂ်ႇမႂ်ႇဝႃႈ ဢၼ်တီႈၶႃႈႁဝ်းလၢတ်ႈဝႆႉဝႃႈ တေတေႃႇပၼ် ၼႂ်းဝၼ်းထီႉ 16 ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၶႃႈ၊ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၶႃႈၼႃႇ။ ဢၼ်ၼႆႉ ၸဝ်ႈၸႄႈဝဵင်းၵေႃႉၼိုင်ႈ ဢၼ်ယၢမ်ႈတီႉၺွပ်းၵူၼ်းထဝ်ႈ ဢၼ်တီႈၸပ်းတိတ်းႁိၼ်ႉယႃႈမႃး တႄႇမိူဝ်ႈဢသၢၵ်ႈမၼ်း တိုၵ်ႉလႆႈၵႃႈႁိုဝ်ၼႆၶႃႈၼေႃႈ။ တေႃႈလဵဝ်ၼႆႉ လႆႈဢၼ်ၶဝ်တိတ်း ၸပ်းႁိၼ်ႉယႃႈမႃးၼၼ်ႉ ၶၢဝ်းတၢင်းမၼ်း 50 ပီယဝ်ႉၼႆၶႃႈၼေႃႈ။ ၶႂ်ႈပဵၼ်ၵူၼ်းထဝ်ႈႁေ မၼ်းၺွပ်းၵႂႃႇ တႃႇတေပေႃႉထုပ်ႉၸႅတ်ႈထၢမ်လႄႈ ပေႃႈထဝ်ႈၼၼ်ႉ ပေႃးလႆႈလူႉတၢႆၵႂႃႇၼႆၶႃႈၼေႃႈ။ ပေႃႈထဝ်ႈၼၼ်ႉ ပေႃးလႆႈလူႉတၢႆၵႂႃႇ။ ၵမ်းၼႆႉ ဢၢႆႈၵေႃႉၸဝ်ႈၸႄႈဝဵင်းၵေႃႉၼႆႉ ဢၼ်လႆႈႁဵတ်းႁၢႆႉတေႃႇပေႃႈထဝ်ႈၵေႃႉၼႆႉသမ်ႉ ၵမ်းလိုၼ်းသုတ်းမႃး ထုၵ်ႇပိူၼ်ႈဢဝ် လွင်ႈတၢင်းဢၼ်မၼ်းယၢမ်ႈႁဵတ်းမိူၵ်ႈၸိူဝ်းၼၼ်ႉသေ လွင်ႈတၢင်းဢၼ်မၼ်းယၢမ်ႈႁဵတ်းမိူၵ်ႈၸိူဝ်းၼၼ်ႉသေ တႃႇတေဝႃႈ ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ပိူၼ်ႈၶိုၼ်းဢဝ်သူင်ႇမၼ်းၵႂႃႇမိူင်းငရၢႆး မိူၼ်ၸိူင်ႉၼင်ႇမၼ်းယၢမ်ႈႁဵတ်းႁင်းၵူၼ်းထဝ်ႈၵေႃႉဢၼ်ၸပ်းတိတ်းႁိၼ်ႉယႃႈၼၼ်ႉဢေႃႈ ပေႃႉထုပ်ႉၸႅတ်ႈထၢမ်တေႃႇပေႃးတၢႆၼၼ်ႉၶႃႈၼႃႇၼေႃႈ။ ဢၼ်ၵမ်းလိုၼ်းသုတ်းမႃး မၼ်းၵေႃႈလႆႈပဵၼ်ၸိူင်ႉၼၼ်ၵႂႃႇ။ ၵမ်းၼႆႉ ၵေႃႉဢၼ်ႁဵတ်းႁင်းမၼ်းလႄႈ ဢၼ်ၵေႃႉႁႅမ်မၼ်းတၢႆၵႂႃႇၼၼ်ႉၼႆ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းၼၼ်ႉ ၶႂ်ႈႁူႉလႄႈ ၶႂ်ႈၸွႆႈထႅမ် ၵေႃႉဢၼ်လႆႈႁႅမ်တၢႆပႅတ်ႈၵေႃႉၼၼ်ႉ ဢၢႆႈၸဝ်ႈၸႄႈဝဵင်းမိူၵ်ႈၵေႃႉၼၼ်ႉ ဢၢႆႈၸဝ်ႈၸႄႈဝဵင်း ၶူဝ်းၶဵဝ်ၵေႃႉဢၼ်ႁဵတ်းမိူၵ်ႈတေႃႇပိူၼ်ႈၼၼ်ႉၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ သင်ဝႃႈႁူႉၵေႃႉမၼ်းပေႃးၼႆၸိုင် ဢၼ်ၼႆႉႁဝ်းၶႃႈတေၸွႆႈထႅမ် ၵႃႈၼမ်ႉသူမ်ႈၼမ်ႉဝၢၼ်လႄႈ ၵႃႈဢဵၼ်ၵႃႈႁႅင်း ဢၼ်မၼ်းလႆႈပၢင်းဢဝ်မိူဝ်းၵႂႃႇမိူင်းတူႇမိူင်းလၢၼ်ႉပႅတ်ႈၼၼ်ႉ ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်းပွတ်းၼႆႉ ပဵၼ်ဢၼ်ယိၼ်းလီယိၼ်းၸူမ်း ယိၼ်းသိူဝ်းတႄႉတႄႉ ၸိူင်ႉၼၼ်လႄႈ ဢၼ်ၼႆႉပဵၼ်ဢၼ်လီၸႂ်တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တေသူင်ႇၶဝ်ႈမႃးထႅင်ႈၼႂ်းၸဝ်ႈၸႄႈဝဵင်းၵေႃႉမႂ်ႇၼႆႉ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ပႆႇႁူႉ။ ၵူၺ်းၵႃႈဝႃႈ ဢၼ်ၶဝ်ႈမႃးၼႆႉၼႃႇၶႃႈၼေႃႈ ဢၼ်မၼ်းၶဝ်ႈမႃးၼႆႉ ဢမ်ႇပႆႇမီးၶၢဝ်းတၢင်းႁိုင်ၵႃႈႁိုဝ်။ ၵူၺ်းၵႃႈ လွၵ်းလၢႆးမိူဝ်ႈလဵဝ်တႄႉ တိုၵ်ႉမေႃၵိၼ်မေႃယူႇ မေႃပွင်ႇၸႂ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းယူႇ။ ၵူၺ်းၵႃႈဝႃႈ ပေႃးမၼ်းႁိုင်မႃးထႅင်ႈဢိတ်းၼိုင်ႈတႄႉ ဢမ်ႇပႆႇႁူႉ။ သင်ဝႃႈမၼ်းပဵၼ်မႃးၸိူင်ႉၼင်ႇၵေႃႉဢၼ်မီးၵူၼ်းပၢင်းၵႂႃႇမိူင်းတူႇမိူင်းလၢၼ်ႉၼၼ်ႉ ပေႃးၼႆၸိုင် ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တိုၼ်းဢမ်ႇၵျိူၵ်ႈ တိုၼ်းဢမ်ႇၼႃႇလူဝ်ႇ။ ႁဝ်းၶႃႈၵေႃႈ တေလႆႈထုၵ်ႇတၢင်းဢၼ်မၼ်းၶီႇၼဵၵ်းတဵၵ်းတဵင် ဝီပ်ႇငႅၼ်းၸိူင်ႉၼႆ ႁဝ်းၶႃႈယူႇတိၵ်းတိၵ်းၼၼ်ႉၼႆ ဢဝ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တိုၼ်းတေဢမ်ႇၽွမ်ႉၼႆၶႃႈ။ ၵူၺ်းၵႃႈ ၸဝ်ႈၸႄႈဝဵင်းၵေႃႉဢၼ်မႃးပၵ်းတႅၼ်းမၼ်းၼႆႉတႄႉ တေမီးပၢႆးဝူၼ်ႉတၢင်းလႅတ်းသႅဝ်းယူႇ လႅပ်ႈပဵၼ်ၵူၼ်းမီးပၢႆးပိင်ႇၺႃႇယူႇၼႆလႄႈ ဢၼ်ၼႆႉ ပႆႇႁၼ်ၽိတ်းႁၼ်ပိူင်ႈႁင် ဢၼ်ၸဝ်ႈၸႄႈဝဵင်းဢၼ်မႃးတႅၼ်း ဢၢႆႈၵေႃႉဢၼ်တီႈပိူၼ်ႈပၢင်းၵႂႃႇမိူင်းငရၢႆးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉပဵၼ်ၶၢဝ်ႇၼႂ်းၸႄႈဝဵင်း ပဵၼ်ၶၢဝ်ႇၼႂ်းၸႄႈဝဵင်းၵေးသီးၶႃႈ။ ယဝ်ႉၵေႃႈ တေႃႇမႃးထႅင်ႈ ၼႂ်းၸႄႈဝဵင်းသီႇပေႃႉ။ ၼႂ်းၸႄႈဝဵင်းသီႇပေႃႉၼႆႉ မိူၼ်ၸိူင်ႉၼင်ႇ သိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တဵၵ်းၵဵပ်းၶွၼ်ႇႁၢဝ်ႈႁႅင်း တေႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်ၸၢဝ်းတႆးႁဝ်းၶႃႈၼၼ်ႉတႄႉတႄႉ။ မိူဝ်ႈလဵဝ်ၼႆႉ ၶွၼ်ႇၸၵႃႉၶွၼ်ႇ မီးၵႆႇတေလႆႈသၢင်ႈၶွၼ်ႇၵႆႇ၊ မီးမူတေလႆႈသၢင်ႈၶွၼ်ႇမူ၊ မီးႁိူၼ်းတေလႆႈသၢင်ႈၶွၼ်ႇႁိူၼ်း၊ မီးၼႃးတေလႆႈသၢင်ႈၶွၼ်ႇၼႃး၊ မီးႁႆႈတေလႆႈသၢင်ႈၶွၼ်ႇႁႆႈ၊ မီးသူၼ်တေလႆႈသၢင်ႈၶွၼ်ႇသူၼ်။ ၶွၼ်ႇၸၵႃႉၶွၼ်ႇ ဢၼ်ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁဵတ်းတေႃႇပေႃႈမႄႈပီႈၼွင်ႉႁဝ်းၶႃႈ ၵူၼ်းမိူင်းတႆး ပွတ်းႁွင်ႇႁဝ်းၶႃႈၼႆႉ မၼ်းလိူဝ်ၸႂ်ႁၢဝ်ႈႁႅင်းၼႃႇၶႃႈ။ ဢၼ်ႁဝ်းၶႃႈတေပၢႆႈၵႂႃႇတၢင်းၼၼ်ႉတၢင်းၼႆႉ ဢၼ်ဝႃႈၼၼ်ႉၵေႃႈ သင်ဝႃႈႁဝ်းၶႃႈပၢႆႈၵႂႃႇပေႃးၼႆၸိုင် သင်ဝႃႈႁဝ်းၶႃႈပၢႆႈၵႂႃႇပေႃးၼႆၸိုင် ဢၼ်ပဵၼ်တိုၵ်းႁႆႈလွၵ်းၼႃး ႁိူၼ်းယေးႁဝ်းၶႃႈၸိူဝ်းၼႆႉ တေပဵၼ်ၸဝ်ႈၸႄႈဝဵင်း ဢၢႆႈမိူၵ်ႈဢၢႆႈပႅတ်ႈလၢႆၶဝ်ၸိူဝ်းၼႆႉ မႃးသိမ်းဢဝ်ၵႂႃႇၸိူင်ႉၼၼ်ၵူၺ်းၶႃႈ ၸၢႆးဝၼ်းႁဝ်း။ ၵူၺ်းၵႃႈ ဢၼ်ၶႃႈႁဝ်းလၢတ်ႈဢွၵ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းၶူဝ်းၶဵဝ်ၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၸႄႈဝဵင်းၵေႃႉၼၼ်ႉၵေႃႉၼႆႉၼႆၵေႃႈ ဢမ်ႇႁတ်းလၢတ်ႈၸိုဝ်ႈမၼ်းၼင်ႇၵဝ်ႇ။ ၵူၺ်းၵႃႈဝႃႈ ၵူၼ်းလူင်ၽၢႆႇၼိူဝ် ဢၼ်ပဵၼ်ငဝ်ႈၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဢမ်ႇႁူႉႁၼ်ၸွမ်းတႄႉ ဢမ်ႇပဵၼ်လႆႈၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်မႃးပီယၢဝ်းၶၢဝ်းႁိုင်ယဝ်ႉ။ မိူဝ်ႈဢၼ်တၢင်းယဵၼ်ၵႂႃႇဢိတ်းၼိုင်ႈ မိူဝ်ႈဢၼ်သိုၵ်းၵူဝ်းၵၢင်ႉ ၶဝ်ႈမႃးမိပ်ႇဢီးၶဝ်ၼၼ်ႉ ႁၢႆၵႂႃႇၵႅပ်ႉၵမ်းၼိုင်ႈ။ မိူဝ်ႈလဵဝ် သိုၵ်းၵူဝ်းၵၢင်ႉ လႆႈၸီႉသင်ႇၶဝ် ဢမ်ႇႁႂ်ႈမီးၵဵတ်ႉလၢၼ်ႇၼၼ်ႉၵေႃႈ ၶဝ်ၶိုၼ်းမႃးၶီႇၼဵၵ်းတဵၵ်းတဵင် ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ တေဢဝ်ပွတ်း သီႇပေႃႉ ၵျွၵ်ႉမႄး ၶႅၼ်းၼႃႇယဝ်ႉၶႃႈ။ တီႈၸႄႈဝဵင်းၵျွၵ်ႉမႄးၼႆႉ ပၢႆၵဵပ်းၶွၼ်ႇ ပွႆးသၢင်ႇလွင်းထႅင်ႈၵွၼ်ႇ ဢၼ်ဝႃႈၼၼ်ႉ ပဵၼ်လွင်ႈတႄႉတင်းမူတ်းၶႃႈ။ ဢၼ်ၼႆႉဢမ်ႇၸႂ်ႈပိူၼ်ႈၶႃႈ၊ ပဵၼ်ၸုမ်းသိုၵ်းတႆး ဢၼ်ၸိုဝ်ႈဝႃႈ သိုၵ်းၶူဝ်းၶဵဝ် SSPP ပႃႇတီႇဝၢၼ်ႈႁႆး ဢၼ်ဝႃႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢမ်ႇၶႂ်ႈၸွႆႈၵမ်ႉထႅမ် ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႆႉ ဢမ်ႇၸႂ်ႈၶႃႈ။ ၼိုင်ႈ မီးၵူၼ်းႁိူၼ်းလၢႆၵေႃႉ တေလႆႈသႂ်ႇသၢင်းၸရၢင်းမၼ်း၊ ဢၼ်ဢမ်ႇလႆႈသႂ်ႇသၢင်းၸရၢင်းမၼ်းၼႆႉ ဢမ်ႇမီးသင်သေမဵဝ်း။ ဢၼ်ပဵၼ်ၵူၼ်းလုၵ်ႈလၢင်းၵၢင်တဝ်ႈ ၵႂႃႇမီးမိူင်းၶႄႇႁိုဝ် ဢမ်ႇၼၼ် မိူင်းထႆးၼၼ်ႉ တေလႆႈသႂ်ႇသၢင်းပၼ်ငိုၼ်း ၼိုင်ႈၵေႃႉလႂ် 150,000 ပျႃး တေႃႇလိူၼ်ၼႆၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈ။ ဢၼ်ၶဝ်ၵႂႃႇတူၵ်းဝၢၼ်ႈပိူင်မိူင်းပိူၼ်ႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ၶဝ်လႆႈၵႂႃႇပဵၼ်လဝ်းပၢၼ်းသထေးလူင်သေ လႆႈငိုၼ်းမႃးၼမ် တႃႇတေႁႃလဵင်ႉ တင်းႁိူၼ်းသေဢမ်ႇၵႃး တႃႇတေလဵင်ႉပႃးတပ်ႉသိုၵ်းၶူဝ်းၶဵဝ် ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈယဝ်ႉၶႃႈယဝ်ႉ။ ပိူင်ပဵၼ်ဢၼ်ၼႆႉ သင်ဝႃႈပဵၼ်လႆႈတႄႉ ၶႂ်ႈႁႂ်ႈသိုၵ်းၶူဝ်းလၢႆး RCSS ၼၼ်ႉ ထူဝ်းၶိုၼ်ႈမႃးမိူင်းတႆးပွတ်းႁွင်ႇၼႆႉ ၶိုၼ်းဝႆးဝႆး။ သင်ဝႃႈၸုမ်းၶူဝ်းၶဵဝ် SSPP ဢၼ်ၶတ်းၶႂၢင်ၸုမ်း RCSS ယူႇၼၼ်ႉ ဢမ်ႇပိုတ်ႇသဵၼ်ႈတၢင်းပၼ် RCSS ၼၼ်ႉ တုၵ်းယွၼ်းႁႂ်ႈ RCSS ႁဝ်းၶႃႈ ပၢင်းၶဝ်ၵႂႃႇမိူင်းတူႇမိူင်းလၢၼ်ႉၼၼ်ႉ ၶႃႈႁဝ်းႁၼ်ထိုင် တေပဵၼ်ၸိူင်ႉၼႆတႄႉ တေလီတေႃႇၵူၼ်းမိူင်းႁဝ်းၶႃႈယူႇယဝ်ႉ။ ၼႂ်းဝၼ်းမိူဝ်ႈၼႆႉ ၶူဝ်းၶဵဝ်ထိုင်ၵႃႈလႂ် ဢၼ်ၶႃႈႁဝ်းလႆႈႁူႉၸွမ်း မိူၼ်ၸိူင်ႉၼင်ႇ မိူင်းၵိုင်၊ လၢႆးၶႃႈ၊ ၶုၼ်ပွၼ်၊ ထုင်ႉသၼႅၼ်း ၸိူဝ်းၼႆႉၵေႃႈ ပဵၼ်မႃးယဝ်ႉ။ ၵူၺ်းၵႃႈ ပေႃးပဵၼ်ၼႂ်းၼႃႈတီႈဝႃႉ UWSA ၵုမ်းၵမ် ဢမ်ႇၸႂ်ႈ ၵူၼ်းသိုၵ်း SSPP ယူႇၼၼ်ႉ ၶဝ်တေႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်း တႃႇတေဢဝ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး ၶဝ်တေၵႂႃႇၸၼ်ဢဝ်ၸုမ်းပီႈၼွင်ႉလႃးႁူႇ ပွတ်းဢၼ်ယူႇမိူင်းတႆးပွတ်းႁွင်ႇလႄႈ ယူႇပွတ်းၶုၼ်ပၢင်ၶုၼ်ၶူင်းၼၼ်ႉ လူင်းမႃးပၵ်းသဝ်း မိူၼ်ၸိူင်ႉၼင်ႇ ထုင်ႉလွၵ်ႉၸွၵ်ႇလႄႈ ၽၢႆႇတူၵ်းဝဵင်းမိူင်းၵိုင်ၸိူဝ်းၼႆႉ တေဢဝ်ပီႈၼွင်ႉလႃးႁူႇမႃးယူႇသေ တႃႇတေႁဵတ်းပဵၼ်တပ်ႉသိုၵ်းၵႃႇၵွႆႇ ပၼ်ၸုမ်းသိုၵ်းဝႃႉၼၼ်ႉ ဢၼ်ၼႆႉ SSPP ၵေႃႈႁူႉၸွမ်းၵူႈလွင်ႈ။ ၵူၺ်းၵႃႈ ဢၼ်ပဵၼ်ပီႈၼွင်ႉလႃးႁူႇၶဝ်ၼၼ်ႉ ဢမ်ႇၶႂ်ႈမႃးသေတႃႉ ၵူၺ်းၵႃႈ ဢၼ်ပဵၼ်ႁႅင်းမိပ်ႇဢီးၽၢႆႇသိုၵ်းဝႃႉလႄႈ ပိူင်ၼိုင်ႈ ဢၼ်ပဵၼ် SSPP ၵေႃႈ တေလႆႈၼႃႈဝႃႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်ၸၢဝ်းၶိူဝ်းလႃးႁူႇ ဢၼ်ၶႂ်ႈယူႇပႃႈတႂ်ႈၵုမ်းၵမ်ၸုမ်း SSPP ၼၼ်ႉသေ ဢၼ်ၶဝ်ယၢမ်ႈလၢတ်ႈမိူဝ်ႈၵႃႈပူၼ်ႉမႃးၼၼ်ႉ ဢမ်ႇၸႂ်ႈလွင်ႈတႄႉ။ ၵွပ်ႈပိူဝ်ႈၼၼ်လႄႈ ၶဝ်ပီႈၼွင်ႉလႃးႁူႇၶဝ်ၸိူဝ်းၼႆႉ ဢၼ်ပဵၼ်လုၵ်ႈလၢင်းၵၢင်တဝ်ႈၶဝ် ဢၼ်ယၢမ်ႈႁဵတ်းသိုၵ်း ပျီႇသူႉၸိတ်ႉလႃးႁူႇ ယူႇဝႆႉပွတ်းၶုၼ်ပၢင်ၶုၼ်ၶူင်းလႄႈ ၽၢႆႇဢွၵ်ႇဝဵင်းၵေးသီးၸိူဝ်းၼႆႉ ၶဝ်ဢမ်ႇၶႂ်ႈပၢႆႈဢွၵ်ႇမႃးပွတ်းၸိူဝ်းၼၼ်ႉ ၵူၺ်းၵႃႈ ဢမ်ႇၶၢမ်ႇလႆႈႁႅင်းမိပ်ႇဢီးၸုမ်းသိုၵ်းဝႃႉသေ ႁမ်ႉဢဝ်ၼႃႈတိူဝ်ႉဝႃႈ SSPP ယူႇထိုင်လႂ် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၸၢဝ်းၶိူဝ်းလႃးႁူႇ ၶႂ်ႈယူႇထိုင်တီႈၼၼ်ႈ လႆႈယူႇၵတ်းၵတ်းယဵၼ်ယဵၼ်ၼႆသေ ဢဝ်ၶေႃႈဢၢင်ႈဢၼ်ၼႆႉ မႃးပူဝ်ႉပၼ်ၸုမ်းၶူဝ်းၶဵဝ် SSPP ထႅင်ႈ။ လွင်ႈပိူင်ပဵၼ်ၸိူဝ်းၼႆႉ ပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ ပိူင်ပဵၼ်ၵေႃႈ လွင်ႈတၢင်းဢၼ်တႃႇတေႁဵတ်းၵႂႃႇဝၼ်းတႃႇမိူဝ်းၼႃႈၼႆႉ SSPP တေပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း တေၵဵပ်းၶွၼ်ႇၵဵပ်းၶဝ်ႈ ၵူႈသမ်ႇသႅၼ်းပိူင် တေလႆႈသၢင်ႈၶွၼ်ႇဝူဝ်းၶွၼ်ႇၵႂၢႆး ၵူႈလွင်ႈလွင်ႈ ပၼ်ၼႂ်းမုၵ်ႉၸုမ်း SSPP သေ တႃႇတေမီးငိုၼ်း လဵင်ႉလုၵ်ႈလၢင်းၼၢင်းမေး ဢၼ်လႆႈဢဝ်ၵႂႃႇဝႆႉၵူႈတီႈၵူႈတၢင်းၼၼ်ႉသေ ၵမ်းလိုၼ်းသုတ်းမႃး ဢၼ်တီႈပိူၼ်ႈမႃးဢဝ်ၶူဝ်းၶွင်ငိုၼ်းၶမ်း ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးၵႂႃႇၼၼ်ႉ ၸုမ်းၶူဝ်းၶဵဝ် SSPP ဢမ်ႇႁတ်းတၵ်ႉသဵင်ပၼ်ၸုမ်းသိုၵ်းဝႃႉ UWSA မိူၼ်ၸိူင်ႉၼင်ႇ ပွတ်းႁွင်ႇၵေႃႈ မွပ်ႈဢၢပ်ႈပၼ်ၸုမ်းသိုၵ်းၵူဝ်းၵၢင်ႉ MNDAA မိူၼ်ၸိူင်ႉၼင်ႇ ပွတ်းထုင်ႉၼမ်ႉၶမ်း မူႇၸေႊ ၸႃႉၵႂႃႇၸိူဝ်းၼႆႉ ထိုင်မိူင်းမၢဝ်းၼၼ်ႉ တေပဵၼ်ၼႃႈတီႈသိုၵ်းၵူဝ်းၵၢင်ႉၶဝ်ၵုမ်းၵမ်လႄႈ ၵဵပ်းၶွၼ်ႇၸွမ်းသဵၼ်ႈတၢင်းသၢႆတၢင်းၵႂႃႇတင်းပိုၵ်းယဝ်ႉ။ ဢၼ်သိုၵ်းၶူဝ်းၶဵဝ်ယူႇဝႆႉၸိူဝ်းၼၼ်ႉ ပိူၼ်ႈလဵင်ႉၶဝ်ႈၶဝ်ဝႆႉ တႃႇတေၶတ်းၶႃတႆး လွင်ႈၶိုၼ်ႈယႂ်ႇ တႃႇတေၶတ်းၶႃတႆး ႁႂ်ႈတႆးတူၵ်းတႅမ်ႇၼၼ်ႉၵူၺ်း ဢမ်ႇၸႂ်ႈဝႃႈ SSPP ၵတ်ႉၶႅၼ်ႇလႄႈ ပဵၼ်တပ်ႉသိုၵ်းလူင် ဢၼ်ယႂ်ႇၵိုၵ်းပိုၼ်းၼႂ်းမိူင်းတႆး ဢမ်ႇၸႂ်ႈၶႃႈ။ ပိူၼ်ႈလဵင်ႉၶဝ်ႈၶဝ်ဝႆႉ ၵွပ်ႈပိူဝ်ႈဝႃႈ လူဝ်ႇၸႂ်ႉၶဝ် မိူဝ်ႈယၢမ်းဢၼ်ပိူၼ်ႈဢမ်ႇမီးႁႅင်း တႃႇတေတေႃႇသူႈတႆးႁဝ်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸုမ်းသိုၵ်းၶူဝ်းၶဵဝ် ဝိပ်ႇငႅၼ်းၸုမ်းပျီႇသူႉၸိတ်ႉၸိူဝ်းၼၼ်ႉၵေႃႈ မီးမႃးၼမ်ၼႃႇယဝ်ႉ။ ၸုမ်းပျီႇသူႉၸိတ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇႁတ်းၶႅင်ႇတႃႉ ၸုမ်းသိုၵ်း SSPP ၼၼ်ႉ ၵွပ်ႈပိူဝ်ႈဝႃႈ မီးၸုမ်းသိုၵ်းဝႃႉ UWSA မုၼ်လင်ဝႆႉလႄႈ တႃႇတေတႄႇတင်ႈ တပ်ႉသိုၵ်းႁင်းၵူၺ်း ဢၼ်ဝႃႈၼၼ်ႉ SSPP တိုၼ်းဢမ်ႇမီးဝၼ်းတႃႇတေပေႉတူဝ်လႆႈ။ ၵွပ်ႈပိူဝ်ႈဝႃႈ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၼႂ်းဝၼ်းမိူဝ်ႈၼႆႉ ပဵၼ်ၸဝ်ႈလႂ် ၸဝ်ႈသိုၵ်းဢၼ်လႂ် ၸိုဝ်ႈဢၼ်လႂ်ၼႆၼၼ်ႉ ၶႃႈႁဝ်းတေၵွႆႈၵဵပ်းဢဝ်မႃးတၢင်ႇလၢတ်ႈၼႄထႅင်ႈတီႈလင်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၸၢႆးဝၼ်းပဵၼ်ၵူၼ်းလၢတ်ႈၶၢဝ်ႇ ဢၼ်ဝႃႈသိုဝ်ႇ တႅပ်းတတ်းသိုဝ်ႇလႄႈ ၶႃႈႁဝ်းဢမ်ႇၶႂ်ႈလၢတ်ႈပႃးၸိုဝ်ႈၸဝ်ႈၸႄႈဝဵင်းၸိူဝ်းၼၼ်ႉၼႆ ၶႃႈႁဝ်းယွၼ်းၼွမ်းဢိတ်းၼိုင်ႈၶႃႈၼႆ။ ဢၼ်ၼႆႉပဵၼ်ၶၢဝ်ႇပွတ်းႁွင်ႇ တေႃႇထိုင်ပွတ်းၸၢၼ်း ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ဢၼ်ၼႆႉၵေႃႈ တပ်ႉသိုၵ်းတဢၢင်း TNLA ပိုၼ်ၽၢဝ်ႇ ႁပ်ႉတွၼ်ႈ ႁူမ်ၸူမ်းၸွမ်း ဢူးမိၼ်းဢွင်ႇလႅင်ႇ ပဵၼ်ႁိုဝ်လႃႇ ၵႂႃႇလႄးၶႅင်ႈၶႄႇယဝ်ႉ ၶိုၼ်းတေမႃးလႄးၶႅင်ႈမၢၼ်ႈၼႆ။ ၼႂ်းဝၼ်းမိူဝ်ႈၼႆႉၼႆႉ ႁဵတ်းၽိတ်းယဝ်ႉ ႁဵတ်းၽိတ်းယဝ်ႉ ၸုမ်းသိုၵ်းလွႆ TNLA ႁဵတ်းၽိတ်းလီၼႃႇယဝ်ႉၶႃႈ။ ၵွႆၶီႈမၼ်းယဝ်ႉၶႃႈ။ ၵမ်းၼႆႉ တႃႇတေမီးမိူင်း တႃႇတေမီးၼႃႈတီႈၵုမ်းၵမ် ဢၼ်ဝႃႈၼၼ်ႉ ၼွၼ်းၽၼ်ဢဝ်ၶႃႈလႃႈၼႃႈ။ ၸုမ်းသိုၵ်းလွႆ TNLA ဢမ်ႇလႆႈဝႃႈပီႈၼွင်ႉလွႆၶႃႈၼႃႈ၊ ပီႈၼွင်ႉလွႆႁဝ်းၶႃႈၵေႃႈ လႆႈပၢႆႈၼမ်ၼႃႇ ဢၼ်ပဵၼ်ၽၵ်းၵႃႈၵူၼ်းမိူင်းၼၼ်ႉ။ ဢၼ်ၼႆႉ ႁႂ်ႈပွင်ႇၸႂ်ၵၼ်ၶႃႈ။ ဢူးမိၼ်းဢွင်ႇလႅင်ႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်း မိူဝ်ႈၼႂ်းဝၼ်းထီႉ 15 4 လိူၼ် ပီ 2026 ၼၼ်ႉ တပ်ႉသိုၵ်းတဢၢင်း TNLA လႆႈပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႂ်းဝၼ်းထီႉ 15 4 လိူၼ် ပီ 2026 ၼၼ်ႉဝႃႈ တေႁပ်ႉတွၼ်ႈ ဢၼ်ၸွမ်သိုၵ်းလူင် မိၼ်းဢွင်ႇလႅင်ႇ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းသေ ၶွတ်ႇၽွတ်ႈတင်ႈ လူင်ပွင်ၸိုင်ႈၵူၼ်းမိူင်းမႂ်ႇၼႆ။ ၼႂ်းၵႃႈၸုမ်းဢူၺ်းလီ ၼႂ်းၵႃႈၸုမ်းဢူၺ်းလီ ပီႈၼွင်ႉသၢမ်ၸုမ်း ဢၼ်လႆႈၶဝ်ႈပႃးၼႂ်းပၢင်တိုၵ်း ၽႅၼ်ၵၢၼ်ယၼ်ႇသိုၵ်း 1027 တင်းသွင်တွၼ်ႈ ဢၼ်တႄႇမႃးမိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉ တပ်ႉသိုၵ်းတဢၢင်း TNLA ပဵၼ်ၸုမ်းဢၼ်ပိုၼ်ၽၢဝ်ႇႁပ်ႉတွၼ်ႈ လွင်ႈဢၼ်ႁူဝ်ၼႃႈၸုမ်းသိုၵ်း သိမ်းဢႃႇၼႃႇ ၸွမ်ၸိုင်ႈလူင် မိၼ်းဢွင်ႇလႅင်ႇ လႆႈလိုဝ်ႈၵၢၼ်ဢုပ်ႉပိူင်ႇၽၢႆႇသိုၵ်းသေ ႁပ်ႉပုၼ်ႈၽွၼ်းပဵၼ်ၸဝ်ႈၸွမ်သိုၵ်း ၸဝ်ႈၸွမ်သိုၵ်း လႅၵ်ႈလၢႆႈပဵၼ်ၵၢၼ်ဢုပ်ႉပိူင်ႇ ၼိူဝ်ၵူၼ်းမိူင်းၼၼ်ႉသေ ၶၢဝ်ႇႁူဝ်ၼႆႉ သိုဝ်ႇၶၢဝ်ႇငဝ်းႁၢင်ႈသဵင်တႆး တႅမ်ႈဝႆႉဝႃႈ ပေႃးတူၺ်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းဢႃႇရၵ်ႉၶႃႇ AA ဢၼ်ၶဝ်ႈပႃးၼႂ်းပၢင်ၽႅၼ်ၵၢၼ်ယၼ်ႇသိုၵ်း 1027 ၼၼ်ႉတႄႉ တေႃႇထိုင်ဝၼ်းထီႉ 15 တေႃႇထိုင်ဝၼ်းထီႉ 15 4 လိူၼ် ပီ 2026 ယၢမ်းၵၢင်ဝၼ်းၼႆႉ ယင်းပႆႇႁၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တူင်ႉၼိုင်သင် ၵဵဝ်ႇလူၺ်ႈလွင်ႈဢၼ် ဢူးမိၼ်းဢွင်ႇလႅင်ႇ ၶိုၼ်းပဵၼ်ၸဝ်ႈၸွမ်ၸိုင်ႈ လႄႈ လွင်ႈလူင်ပွင်ၸိုင်ႈၵူၼ်းမိူင်းမႂ်ႇၼၼ်ႉ ၼႂ်းလိၵ်ႈႁူမ်ၸူမ်းၼၼ်ႉ ပႃးဝႆႉ လွင်ႈဝႃႈ တပ်ႉသိုၵ်းတဢၢင်း TNLA လႄႈ ၶွမ်ႇမသျိၼ်ႇသိုၵ်းမၢၼ်ႈ လႆႈလူင်းလၢႆးမိုဝ်းၵိုတ်းပၢင်တိုၵ်း ၸဵမ်မိူဝ်ႈ ၼႂ်းလိူၼ်ထီႉ 10 28 ဝၼ်းၼၼ်ႉ ပီ 2025 တပ်ႉသိုၵ်းတဢၢင်း TNLA ၼႆႉ တေႁဵတ်းၸွမ်းၶေႃႈမၼ်ႈၵႅၼ်ႇၵၢၼ်မိူင်း လွင်ႈၵိုတ်းတိုၵ်း တင်းၸုမ်းလူင်ပွင်ၸိုင်ႈမႂ်ႇ ဢၼ်မီးဢူးမိၼ်းဢွင်ႇလႅင်ႇ ဢွၼ်ႁူဝ်ၼႆႉသေ လွင်ႈၶွင်ႉၶမ် ပတိၶၢတ်ႈၵၢၼ်မိူင်း ၸိူဝ်းၼႆႉၵေႃႈ တေဢဝ်ငဝ်းလၢႆးၵၢၼ်မိူင်းသေ ၵႄႈလိတ်ႈၵႂႃႇ လူၺ်ႈလၢႆးတၢင်းငမ်းယဵၼ် ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ပေႃးႁဝ်းဢမ်ႇမေႃတူၺ်းၵေႃႈ တႃႁဝ်းၼၼ်ႉ မိူၼ်ၵူၼ်းတၢဝ်မုၼ်ၶဝ်ႈၶူဝ်ၵူၺ်း။ ၵမ်းလိုၼ်းသုတ်းမႃး ပိူၼ်ႈၽွမ်ႉတႃႇတေၽဵဝ်ႈပႅတ်ႈ မိူၼ်ၸိူင်ႉၼင်ႇ ဢၼ်ၼႂ်းပၢင်တိုၵ်း 1027 ၼႂ်းသၢမ်ၸုမ်းၼႆႉ တေပဵၼ်ၸုမ်း TNLA ၼႆႉ တူၵ်းတႅမ်ႇသေပိူၼ်ႈတႄႉတႄႉၶႃႈ။ ၼႂ်းမိူင်းရၶႅင်ႇ ၼႂ်းမိူင်းရၶႅင်ႇၼၼ်ႉၵေႃႈ လူင်ပွင်ၸိုင်ႈ ဢၼ်ပဵၼ်ထုၼ်းမျၢတ်ႈၼၢႆႇ ဢၼ်ပဵၼ်ၽူႈၵုမ်းၵမ်တပ်ႉသိုၵ်းရၶႅင်ႇၼၼ်ႉ လၢတ်ႈဢွၵ်ႇဝႆႉဝႃႈ တေဢဝ်မိူင်းရၶႅင်ႇၼၼ်ႉ ၵွၼ်းၶေႃ တေဢမ်ႇယွမ်းၶဝ်ႈႁူမ်ႈၸွမ်းမိူင်းႁူမ်ႈတုမ်မၢၼ်ႈၼႆသေ ပၵၢတ်ႇလၢတ်ႈဢွၵ်ႇၵွၼ်းၶေႃယဝ်ႉ။ ၵူၺ်းၵႃႈ ၵမ်းၼႆႉ ၼႂ်းပၢင်တိုၵ်း 1027 ၼၼ်ႉ ပႃးဝႆႉသၢမ်ၸုမ်း AA၊ MNDAA လႄႈ TNLA။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈလႆႈႁၼ် လွင်ႈၶိုၼ်ႈယႂ်ႇပိူၼ်ႈၼၼ်ႉ တေမီး AA လႄႈ MNDAA။ ၸုမ်းသိုၵ်းၵူဝ်းၵၢင်ႉၶဝ် လႆႈၽွၵ်ႈႁၢဝ်ႈၼႃႈတီႈၵႂႃႇထိုင်လႂ်ယဝ်ႉ။ ၵူၺ်းၵႃႈ ၸုမ်းသိုၵ်းလွႆ TNLA လႆႈထွႆၵႂႃႇထိုင်လႂ်ယဝ်ႉၼႆ ၼႆၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တူၺ်းၵႆၼႆၵေႃႈ တိုၼ်းႁူႉယူႇယဝ်ႉဝႃႈ ၵၢၼ်တူင်ႉၼိုင်ၵၢၼ်သိုၵ်း ၵၢၼ်တူင်ႉၼိုင်ၵၢၼ်မိူင်းၼႆႉ မၼ်းတေဝႆႉပဵၼ်ၸိူင်ႉၼင်ႇ ၽူႈၶဵၼ်ၼႂ်းမိူင်းတႆးႁႃႉ တေဢမ်ႇဝႃႈ တေဢမ်ႇလႆႈႁဵတ်းၸိူင်ႉၼင်ႇ ႁဝ်းတေၽႅၼ်ၵၢၼ်တေႃႇၵူၼ်းမိူင်းတႆးၸိူင်ႉႁိုဝ် ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ သိုၵ်းလွႆ TNLA ႁဵတ်းၽိတ်းၵႂႃႇယဝ်ႉ ဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ ပႆႇမီးလွင်ႈမူၼ်ႉမႄးသင်သေဢိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈမူၼ်ႉမႄးဢၼ်ဝႃႈၼၼ်ႉ ၶႂ်ႈႁၼ်ထိုင်ဝႃႈ ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးလႄႈ ၼႂ်းမုၵ်ႉၸုမ်း TNLA ဢၼ်ႁၵ်းလင်ၵူၼ်းမိူင်းတႆးၼၼ်ႉ လီပွင်ႇၸႂ်ၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၽၢႆႇသိုၵ်းၵူဝ်းၵၢင်ႉ MND ၵေႃႈ မီးၶႄႇလႄႈမၢၼ်ႈ ဝႃႉ မုၼ်ၼင်။ ၵမ်းလိုၼ်းသုတ်းမႃး ဢၼ်သိုၵ်းလွႆ TNLA ယၢမ်ႈပၼ်သိူဝ်ႈၶူဝ်းသိုၵ်းလွႆသေ ၶဝ်ႈတိုၵ်းပၢင်တိုၵ်း 1027 ၼၼ်ႉ ဢၼ်မီးၽွၼ်းလီၼၼ်ႉ တေလႆႈၽွၼ်းလီၼၼ်ႉ မီးသိုၵ်းဝႃႉ UWSA လႄႈ သိုၵ်း MNDAA ၼႂ်းမိူင်းတႆးပွတ်းႁွင်ႇ။ ၵူၺ်းၵႃႈ သိုၵ်းလွႆ TNLA တူၵ်းလွၵ်းပိူၼ်ႈ လွၵ်ႇလႅၼ်လႄႈ တၢႆတႅၼ်းပိူၼ်ႈၼၼ်ႉ ဢမ်ႇပိူင်ႈၵၼ်တင်း ၼႂ်းမုၵ်ႉၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၼၼ်ႉသေဢိတ်းၶႃႈ။ ၼႃႇ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉၼႆႉ မၼ်းလီၸၢၼ်ႁႃႉ လီမိူဝ်ႇႁႃႉၼႆ ၶိုၼ်းဝူၼ်ႉတူၺ်းၵၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၸိူဝ်းၼႆႉၵေႃႈ မၼ်းပဵၼ်ၸွမ်းပိူင်ပဵၼ်ဢၼ်တီႈၵဝ်ၶႃႈ လႆႈႁပ်ႉၶၢဝ်ႇမႃးတီႈမိူင်းတႆးႁဝ်းၶႃႈလႄႈသင် ဢၼ်ၽၢႆႇၶၢဝ်ႇ SSPP ႁဝ်းၶႃႈတႅမ်ႈတၢင်ႇလူင်းလႄႈ ဢမ်ႇၶႂ်ႈဢွၵ်ႇပႃးသိုဝ်ႇၶၢဝ်ႇၶဝ်ၸိူဝ်းၼၼ်ႉလႄႈသင်ၼႆႉ ၼႂ်းဝၼ်းမိူဝ်ႈၼႆႉ ပဵၼ်လွင်ႈတၢင်းဢၼ်တူၵ်းတႅမ်ႇလႄႈၵိၼ်းၸႂ်ၼၼ်ႉတႄႉတႄႉ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ပိူင်ပဵၼ်ၸိူဝ်းၼႆႉ ဢၼ်ပဵၼ်တႆးၼႆႉ ဢမ်ႇၶႂ်ႈၶဝ်ႈႁႃဢွၵ်ႇၵၼ်လႆႈငၢႆႈငၢႆႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၶုၼ်သႅင်ႁူဝ်လွၵ်ႇ သၵ်းၶွၼ်ႉတဝ်ႉႁေ ၵႂႃႇ တေၵႂႃႇၵူမ်ႈၵွမ်ႈ ၼွမ်းတီႈသိုၵ်းၵူဝ်းၵၢင်ႉၼၼ်ႉ ပဵၼ်ၸိူင်ႉႁိုဝ် ပိူၼ်ႈႁဵတ်းၵႅင်ႈၵူမ်ႈႁူဝ် ယုမ်ႉတေႃႇၶဝ်ၼၼ်ႉ တွင်ႇပွင်ႇၸႂ်ၶႃႈႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းဢၼ်ပဵၼ်မႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆသီလႄႈ ၵၢဝ်ႇၼႄ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်သူၸဝ်ႈႁဵတ်းမႃးၸိူဝ်းၼၼ်ႉ မၼ်းပႆႇထုၵ်ႇမႅၼ်ႈလႄႈ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈတေႁဵတ်းၵႂႃႇတၢင်းၼႃႈၼၼ်ႉ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶိုၼ်းပွင်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႆႉ လွင်ႈဢဝ်ၸရၢင်းၵူၼ်းလႄႈ ဢၼ်ဢဝ်ၸရၢင်းလုၵ်ႈဢွၼ်ႇ ပိူၼ်ႈဢၼ်ၵႂႃႇႁဵတ်းၵၢၼ်မိူင်းၶႄႇမိူင်းထႆးၸိူဝ်းၼၼ်ႉ ၼင်ႇႁိုဝ်တေလႆႈသႂ်ႇၶွၼ်ႇ 1 လိူၼ် 150,000 ပျႃး ဢၼ်ဝႃႈၼၼ်ႉ ဢမ်ႇထုၵ်ႇလီႁဵတ်းၶႃႈ။ ၵွပ်ႈပိူဝ်ႈသင် ဢၼ်ပိူၼ်ႈလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းမီးတပ်ႉသိုၵ်း ဢမ်ႇမေႃႁႄႉၵင်ႈပၼ်ၵူၼ်းမိူင်း ဢမ်ႇမေႃဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႄႈ ၸင်ႇလႆႈၽၢတ်ႇဝၢၼ်ႈယၢၼ်မိူင်းၸိူဝ်းၼၼ်ႉ။ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈပႅတ်ႈဝၢၼ်ႈပႅတ်ႈမိူင်းသေ ၵႂႃႇႁႃယူႇဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမီးသိုၵ်းမိူၼ်ပိူၼ်ႈ ၵဵပ်းၵေႃႈၵဵပ်းသိုၵ်းတီႈတႆးႁဝ်း ၵူၺ်းၵႃႈ ယွၼ်းၶွၼ်ႇယွၼ်းၶဝ်ႈ ယွၼ်းၸၵႃႉၶွၼ်ႇၼႆႉ တေယွၼ်းႁဵတ်းသင်ၶႃႈ။ တေၵဵပ်းဝႆႉႁႅၼ်းသွမ်းသူ မိူဝ်ႈၶဝ်ႈပၢင်တိုၵ်းတင်းပိူၼ်ႈၼႆႉ ပၼ်ပိူၼ်ႈယိုဝ်းတၢႆၼၼ်ႉၵူၺ်းၶႃႈၼႄႇ။ ၶႂ်ႈဝႃႈၼႆ မၢင်ၵမ်းၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၵေႃႈ ဢမ်ႇၶႂ်ႈလႃႇၵႃႈႁိုဝ်ၵေႃႈၶႃႈၼေႃႈ။ ဢမ်ႇၶႂ်ႈလႃႇၵႃႈႁိုဝ်ၵေႃႈ ၵူၺ်းၵႃႈ မၼ်းပဵၼ်မႃးၸွမ်းပိူင်ပဵၼ်မၼ်းယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈလၢတ်ႈၵႂႃႇၸွမ်းပိူင်ပဵၼ်မၼ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈဝႆႉတီႈၼႆႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တႃႇတေတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၵေႃႈပဵၼ်ဝၼ်းဢိတ်းဢိတ်းၼႆၶႃႈၼေႃႈ။ တၢင်းမိူင်းထႆးၼႆႉ မႆႈႁႅင်းၼႃႇလႄႈ ၽၢၵ်ႇၽၢင်ႉထိုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ႁႂ်ႈသတိၵၼ် လွင်ႈၶၢဝ်းတၢင်းဢၼ် သၽႃႇဝမၼ်းပဵၼ်ၵႂႃႇယဝ်ႉ မိူင်းႁဝ်းၵေႃႈ ဢမ်ႇၼိမ်ဢမ်ႇသဝ်း ၼွၵ်ႈမိူင်းၵေႃႈ ဢမ်ႇၵတ်းဢမ်ႇယဵၼ်ၼႆၶႃႈ။ ၸိူင်ႉၼၼ်လႄႈ ၼႂ်းၶၢဝ်းတၢင်းၼႃႈၼႆႉ တေပဵၼ်သင်ၵႂႃႇ ႁဝ်းၶႃႈတေထူပ်းၽေးၸိူင်ႉႁိုဝ် ႁဝ်းၶႃႈတေလႆႈၺႃးတၢင်းယၢပ်ႇၽိုတ်ႇၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းပႆႇႁူႉၶၢဝ်းတၢင်းၼႃႈလႆႈ။ ၼႂ်းၶၢဝ်းတၢင်းဢၼ်မိူင်းဝၼ်းတူၵ်းၶဝ် လႆႈပဵၼ်ပၢင်တိုၵ်းၵၼ်တင်းမိူင်းဢီႇရၢၼ်ႇ သႁရၢတ်ႈလႄႈ ဢီႇရၢၼ်ႇ လႆႈပဵၼ်ပၢင်တိုၵ်းၵၼ်ၼၼ်ႉ မၼ်းဢမ်ႇမႃးတုမ်ႉတိူဝ်ႉမိူင်းႁဝ်းၼႆႁႃႉ ဢမ်ႇၸႂ်ႈၶႃႈ။ မၼ်းၵႂႃႇတုမ်ႉတိူဝ်ႉၵူႈမိူင်းမိူင်း ဢၼ်ယူႇၼႂ်းၶုၼ်ဢေးသျႃးလူင်ၼႆႉ လွင်ႈၼမ်ႉမၼ်းဝႃႈ လွင်ႈၶွင်ၵုၼ်ႇၵႃႉတၢင်းၶၢႆဝႃႈ ၸႃႉၵႂႃႇၸိူဝ်းၼႆႉ မၼ်းတေတုမ်ႉတိူဝ်ႉၵူႈမိူင်းမိူင်း။ ဢၼ်ၼႆႉၵေႃႈ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁႂ်ႈပွင်ႇၸႂ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ တေလႆႈၵဵပ်းႁွမ်တွမ်ၸူး လွင်ႈဢၼ်ဢဝ်ၵႂႃႇငၢႆႈပႆငၢႆႈၸိူဝ်းၼၼ်ႉၶႃႈၼႃႇၼေႃႈ။ လွင်ႈဢၼ်ဢဝ်ယၢပ်ႇၵႂႃႇယၢပ်ႇၸိူဝ်းၼၼ်ႉၵေႃႈ ပွႆႇဝၢင်းၶႂၢင်းပႅတ်ႈသေ ၸိူင်ႉၼၼ်တေလီၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။